ယွၼ်းဢဝ်ၶၢဝ်ႇလီ တႃႇဢၼ်ပီႈၼွင်ႉတႆးႁဝ်းမုင်ႈမွင်း ႁဵတ်းႁိုဝ်လႄႈတေလႆႈဢဝ် လိၵ်ႈႁူမ်ႈမၢႆပၢင်လူင် ၶိုၼ်ႈမႃးဢုပ်ႇဢူဝ်း။ ဢၼ်ၼႆႉပဵၼ်ပွၵ်ႈထူၼ်ႈသီႇ ၵျေးၸူး ၵုင်ႇမုၼ်ယႂ်ႇၼႆႉ ယွၼ်းပၼ် ၸဝ်ႈယွတ်ႈသိုၵ်းႁူဝ်ပဝ်ႈ ဢဝ်ၶိုၼ်းၶွင်ႇသီႇၸိုင်ႈတႆး။ မိူဝ်ႈၼႆႉပဵၼ်ဢၼ်ႁဝ်းၶႃႈလႆႈယွၼ်းမႃးလၢတ်ႈၶိူဝ်း ၽူႈပဵၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆၶႃႈၼေႃႈ။ ၽူႈဢွၼ်ႁူဝ်ၸဝ်ႈၶိူဝ်းၶဝ် 108 ၶေႃႈမွၵ်ႇလၢတ်ႈၵႂၢမ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ၵဵဝ်ႇလူၺ်ႈလွင်ႈၶေႃႈမွၵ်ႇလၢတ်ႈၵႂၢမ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ မွၵ်ႇလၢတ်ႈၵႂႃႇၼႂ်းပၢင်ၵုမ်လူင် လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင် ပၢင်လူင်ပွၵ်ႈ 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇၼၼ်ႉ တင်းဢၼ်ပဵၼ်ယူႇယၢမ်းလဵဝ်ၼႆႉဝႃႈ မၼ်းဢမ်ႇငမ်းမႅၼ်ႈၵၼ်သင်သေလွင်ႈ ၽူႈဢွၼ်ႁူဝ်ၸဝ်ႈၶိူဝ်းၶဝ်တွပ်ႇ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇၼႆႉဝႃႈ တေၸတ်းႁဵတ်းမိူဝ်ႈဝၼ်းထီႉ 19 လိူၼ်ဢေႃးၵတ်ႉ ပီ 2020 လိူၼ် 9 မႂ်ႇ 1 ၶမ်ႈ ပီတႆး 2114 ၼႆႉဝႃႈ။ ယၢမ်းၵၢင်ၼႂ်သေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်ဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉဝႃႈ ၸၢဝ်းၶိူဝ်းတင်းသဵင်ႈ လႆႈလွင်ႈသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်ဝႆႉယူႇ ၼင်ႇၼႆယဝ်ႉဝႃႈ။ ပီႈၼွင်ႉၶဝ်ထွမ်ႇၶႃႈၼႃႈ။ ၵဵဝ်ႇလူၺ်ႈလွင်ႈၶေႃႈမွၵ်ႇလၢတ်ႈ ၶေႃႈၵႂၢမ်းမိၼ်းဢွင်ႇလႅင်ႇၼႆႉသေဝႃႈ ဢမ်ႇငမ်းမႅၼ်ႈၵၼ်တင်းဢၼ် ၸၢဝ်းၶိူဝ်းၶဝ်ပဵၼ်ဝႆႉယူႇယၢမ်းလဵဝ်ၼႆႉဝႃႈ။ တွၵ်ႇတိူဝ်ႇၼၼ်ႇတူႇၸေႃႇဝႃႈ ႁူဝ်ပဝ်ႈပႃႇတီႇၵူၼ်းမိူင်းၶၢင် တွပ်ႇဝႃႈ ယိပ်းၵွင်ႈၵၢင်ႇ ဢၼ်ဝႃႈၼႆႉ ၶႂ်ႈယိပ်းလႄႈ ယိပ်းဢမ်ႇၸႂ်ႈဝႃႈ ပၼ်ႁႃၵၢၼ်မိူင်းၼႆႉယဝ်ႉဝႃႈ။ ဢဝ်ၵၢၼ်မိူင်းသေ ၵႄႈလိတ်ႈဢမ်ႇလႆႈ ဢမ်ႇမီးတၢင်းလိူၵ်ႈထႅင်ႈ တၢင်းဢၼ်ယဝ်ႉလႄႈ ၸင်ႇလႆႈယိပ်းၵွင်ႈၵၢင်ႇသေ လုၵ်ႉၽိုၼ်ႉတိုၵ်းယွၼ်း သုၼ်ႇလႆႈသုၼ်ႇပဵၼ် ဝႃႈၼင်ႇၼႆဝႃႈ။ ယၢမ်းၽွင်းတေႃႈလဵဝ် သုၼ်ႇလႆႈသုၼ်ႇပဵၼ် ဢၼ်ၸၢဝ်းၶိူဝ်းၶဝ်ၶႂ်ႈလႆႈၼၼ်ႉ ယင်းဢမ်ႇပႆႇလႆႈ လွင်ႈဢမ်ႇႁင်းၶေႃၼၼ်ႉတႄႉဝႃႈ လၢတ်ႈလႆႈယူႇဝႃႈ ၸၢဝ်းၶိူဝ်းၶဝ် လႆႈသုၼ်ႇလႆႈသုၼ်ႇပဵၼ်ယဝ်ႉဝႃႈ။ ၵူၺ်းၵႃႈ ၵူၺ်းၵေႃႈ ယင်းပႆႇႁွတ်ႈၽႅဝ်ထိုင် ၶၵ်ႉတွၼ်းၼၼ်ႉသေဝႃႈ။ မိၼ်းဢွင်ႇလႅင်ႇ သမ်ႉလၢတ်ႈတီႈၼႂ်းပၢင်ၵုမ်ဝႃႈ မိူင်းႁူမ်ႈတုမ်ၼႆႉ ၸၢဝ်းၶိူဝ်းလႆႈသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းယဝ်ႉဝႃႈ။ ဢၼ်ဝႃႈၼၼ်ႉတႄႉဝႃႈ မၼ်းဢမ်ႇမၢၼ်ႇမႅၼ်ႈသေဢိတ်းၼႆယဝ်ႉဝႃႈ။ ၵမ်းၼႆႉ ၵေႃႉထူၼ်ႈသွင် ဢၼ်မႃးၶတ်းသၢၼ်ၼၼ်ႉၶႃႈၼေႃႈ ဢၼ်မႃးၵႄႈလိတ်ႈၶတ်းသၢၼ် ၼၢႆးႁၢၼ်ႇတႃႇ ႁူဝ်ပဝ်ႈပႃႇတီႇမိူင်းမွၼ်းမႂ်ႇ NMSP ၵေႃႈ တူပ်ႇတွပ်ႇလၢတ်ႈဝႃႈ ဢၼ်မိၼ်းဢွင်ႇလႅင်ႇလၢတ်ႈၼႆႉဝႃႈ မိူၼ်ၼင်ႇဝႃႈ ၸၢဝ်းၶိူဝ်းႁဝ်းၶႃႈ လႆႈသုၼ်ႇလႆႈသုၼ်ႇပဵၼ် တဵမ်ထူၼ်ႈယဝ်ႉဝႃႈ။ လွင်ႈၼႆႉဝႃႈ တင်းပိူင်ပဵၼ်ဢၼ်တႄႉသေ ဢမ်ႇငမ်းမႅၼ်ႈသေဢိတ်း။ ပေႃးဝႃႈတႄႉတႄႉ သုၼ်ႇဢၼ်လူဝ်ႇလႆႈၼၼ်ႉဝႃႈ ၸၢဝ်းၶိူဝ်းႁဝ်းၶႃႈ ယင်းဢမ်ႇပႆႇလႆႈသင်ထႅင်ႈ သုၼ်ႇလႆႈသုၼ်ႇပဵၼ်လႄႈဝႃႈ ႁဝ်းၶႃႈၸင်ႇလႆႈဢဝ်သဵၼ်ႈတၢင်းတီႇမူဝ်ႇၶရေႇသီႇသေ တၢင်ႇထိုင်ႁႂ်ႈၵႄႈလိတ်ႈပၼ် ၵူၺ်းၵႃႈဢမ်ႇၵႄႈလိတ်ႈပၼ်သင်သေ ဢမ်ႇၵႃး သမ်ႉဢဝ်ႁႅင်းသိုၵ်းတိုၵ်းယိုဝ်းလႄႈ ႁဝ်းၶႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်သေ ၸင်ႇလႆႈယိပ်းၵွင်ႈၵၢင်ႇ လုၵ်ႉၽိုၼ်ႉတိုၵ်းတေႃး သုၼ်ႇလႆႈသုၼ်ႇပဵၼ် ဝႃႈၼင်ႇၼႆၶႃႈ။ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇ ဢၼ်တေၸတ်းႁဵတ်းမႃး ဝၼ်းထီႉ 19 လိူၼ်ဢေႃးၵတ်ႉ ပီ 2020 ၼႆႉ မီးၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSA ပဵၼ်ၽူႈၼမ်းၼႃႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၽူႈၵိုဝ်းၵမ်ၸိုင်ႈမိူင်း ပဵၼ်ၼၢင်းဢွင်ႇသၢၼ်းသူႉၵျီႇ၊ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လႄႈ လုင်းၼူတ်ႉ ၸၢႆးယုၼ်ႉလုၼ်ႇ ၵဵမ်ႁူဝ်ပဝ်ႈၼိုင်ႈ ပႃႇတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇလႄႈ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ၸင်ႇလႆႈၵိူတ်ႇၶိုၼ်ႈ ပွၵ်ႈၵမ်းသီႇၼႆႉ တေၸတ်းႁဵတ်းၵႂႃႇ တေႃႇထိုင်ဝၼ်းထီႉ 21 လိူၼ်ဢေႃးၵၢတ်ႉ ပီ 2020 ၶၢဝ်းတၢင်းယူႇ 3 ဝၼ်း ၶၢဝ်ႇငၢဝ်းလႆႈၸိူင်ႉႁိုဝ်ၼႆ ႁဝ်းၶႃႈတေဢဝ်မႃးပွင်ႇပၼ်ပီႈၼွင်ႉၶဝ်။ ၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း ဢိင်ၼိူဝ်ၽိုၼ်လိၵ်ႈတႆးလွတ်ႈလႅဝ်း သင်လႆႈယူတ်းယွမ်းပူၼ်ႉလိူဝ်သေၼႆၵေႃႈ ႁဝ်းၶႃႈယွၼ်းတွင်းပၢၼ်ႇသေၵမ်းတီႈၶႃႈ။ မႂ်ႇသုင်ၶႃႈ။ တူၺ်းလႆႈၶလိပ်ႉတဵမ် ၼႂ်း In Love Tai Channel ၼႂ်းၶွင်ႇ ယူႇထုပ်ႉ ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။